ၼႆႉပဵၼ်ဝီႇတီႇဢူဝ်ႇဢွၼ်တၢင်းသုတ်းၶႃႈ ၵၢင်ႁၢဝ်လႄႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် တေမႃးဢုပ်ႇၶႆႈၼႄၵၼ်ၵႂႃႇ ၼိူဝ်လွင်ႈတၢင်းဢၼ်ဝႃႈ သၢင်ႇၵၢၼ်းငူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ၵမ်းၼႆႉ ပေႃးဝႃႈ သၢင်ႇၵၢၼ်းငူဝ်းၼႆ မၼ်းပဵၼ်ၸိုဝ်ႈၵူၼ်းၵေႃႉၼိုင်ႈ လႄႈယဝ်ႉၵေႃႈ သမ်ႉပဵၼ်မိူဝ်ႈၽွင်းလႂ်ၶႃႈလႃႇၼႆၸိုင် မၼ်းမႅၼ်ႈမိူဝ်ႈၽွင်းသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ပွင်ႇဝႃႈၼႆ မၼ်းပဵၼ်ၵူၼ်းၸၢႆးၵူၺ်းၼင်ႇၵဝ်ႇ။ မႅၼ်ႈမိူဝ်ႈၽွင်းမၼ်းၸၢႆးတိုၵ်ႉႁဵတ်းၼႃးယူႇၼၼ်ႉ သေၵေႃႈ ယူႇဢမ်ႇႁိုင် မၼ်းၵေႃႈၼင်ႈ ဢွၵ်ႇႁိူဝ်ႉမႃးသေၵေႃႈ ပွင်ႇဝႃႈၼႆ လုတ်ႇလႅၼ်ယႃႈမၼ်းယူႇ ၽူႈတႂ်ႈတူၼ်ႈမႆႉၼၼ်ႉ ထႅင်ႈဢိတ်းၼိုင်ႈၵေႃႈ မၼ်း တင်းလုတ်ႇတင်းတူၺ်းၵႂၢႆးမၼ်း လွင်ႈဝႃႈႁိၼ်ႇဝႃႈ ၸၢတ်ႈပၢၼ်ၵဝ်ၼႆႉ ပဵၼ်ၼႆၵူၺ်းယဝ်ႉႁႃႉ၊ တေလႆႈႁဵတ်းၵိၼ်ႁႆႈၼႃးၵႂႃႇၸိူင်ႉၼႆယူႇတိၵ်းတိၵ်းယဝ်ႉႁိုဝ်။ ၼႆၵေႃႈ သၢင်ႇၵၢၼ်းငူဝ်းၵေႃႈ ၼင်ႈဝူၼ်ႉလွင်ႈၸၢတ်ႈပၢၼ်မၼ်း ပွင်ႇၵၢမ်ႇပွင်ႇမုၼ်မၼ်းယူႇၸိူင်ႉၼၼ်။ သေၵေႃႈ မၼ်းၶိုၼ်းဝူၼ်ႉဢွၵ်ႇမႃးထႅင်ႈဢၼ်ၼိုင်ႈဝႃႈ တႃႇလီၶႂ်ႈပဵၼ် ၶုၼ်ႁေႃၶမ်းၶီႇမႃႉ ၵၢင်ႈၸွင်ႈၶမ်းဢွၼ်ႇၼႆ တူၺ်းပွႆးၸိူင်ႉၼင်ႇပိူၼ်ႈလႃႈ။ ၼႆၵေႃႈ မၼ်းၵေႃႈ ၸင်ႇဢွၵ်ႇမႃးတၢင်းဝူၼ်ႉၸိူင်ႉၼႆ လႄႈ ဢမ်ႇႁိုင်ဢမ်ႇၼၢၼ်း ပူႇမိူင်းဢၼ်ဝႃႈၼၼ်ႉ ဢိၵ်ႇပႃးလၢၼ်ဢွၼ်ႇမၼ်းသေၵေႃႈ လဵပ်ႈမႃးႁိမ်းသၢင်ႇၵၢၼ်းငူဝ်း လႄႈ ၸင်ႇထၢမ်တူၺ်းသၢင်ႇၵၢၼ်းငူဝ်းၼၼ်ႉဝႃႈ ပဵၼ်သင်ယူႇၼႆၵေႃႈၼေႃႈ။ ၵမ်းၼႆႉ သၢင်ႇၵၢၼ်းငူဝ်းၵေႃႈ ဢမ်ႇႁူႉဝႃႈ တေလႆႈတွပ်ႇၸိူင်ႉႁိုဝ်တႄႉတႄႉ။ ၸိူင်ႉၼၼ်ၼႆၵေႃႈ မၼ်းၸင်ႇ ႁႃလၢႆးတၢင်းတႃႇတေတွပ်ႇၶိုၼ်း။ ၵမ်းၼႆႉ မၼ်းတွပ်ႇၶိုၼ်းဝႃႈႁိုဝ်လႃႇၼႆၸိုင် မၼ်းၵေႃႈ ၵိုင်ႉၵၢင်ႉႁၼ်ၶီႈတိူၵ်ႈလိူၼ် ဢၼ်မီးယူႇၼႂ်းၼႃးၸိူဝ်းၼၼ်ႉသေၵေႃႈ တွပ်ႇဝႃႈ တိူၵ်ႈလိူၼ်ၸိူဝ်းၼႆႉ မီးၽွၼ်းလီတွၼ်ႈတႃႇၶဝ်ၸိူင်ႉႁိုဝ်ၼေႃႈ။ တွၼ်ႈတႃႇႁဝ်းတႄႉၵေႃႈ ၶီႈၶဝ်ၼႆႉ ပဵၼ်ၽုၼ်လီၽုၼ်ငၢမ်းဢၼ်ၼိုင်ႈ ဝႃႈၸိူင်ႉၼၼ်။ ၸိူင်ႉၼၼ်ၼႆၵေႃႈ ယူႇဢမ်ႇႁိုင်ဢိတ်းၵေႃႈ ပူႇမိူင်းၼၼ်ႉၵေႃႈ ႁၼ်ဝႃႈ ၵႂၢႆးဢၼ်မၼ်းမတ်ႉဝႆႉယူႇၼၼ်ႉၵေႃႈ ၵိုင်ႇလီပူတ်းပွႆႇယဝ်ႉယူႇ။ ၵၢင်ဝၼ်းၵေႃႈ ၶိုၼ်ႈသုင်ယဝ်ႉ၊ ထုၵ်ႇၼီၼၢႆးၶဝ်ၵေႃႈ ဢမ်ႇၸႂ်ႈ ၼႆၵေႃႈ ဝႃႈၸိူင်ႉၼၼ်ၼႆၵေႃႈ ၵမ်းၼႆႉ ယူႇထႅင်ႈဢိတ်းၼိုင်ႈၵေႃႈ ၼၢႆးၸွႆး ၸၢင်ႈပဵၼ်လႆႈၵေႃႈ ၼၢႆးၸွႆး ၵေႃႉဢၼ်ပဵၼ်ၸိုဝ်ႈဝႃႈ ၼၢႆးၸွႆးၼႆႉ ပဵၼ် မေးပူႇမိူင်းၵေႃႈ ပဵၼ်လႆႈ။ ၵမ်းၼႆႉ မၼ်းၸင်ႇႁႂ်ႈၵူၼ်းမႃး ၸွမ်းၶႆႈပူႇမိူင်းၼႆႉ လၢတ်ႈဝႃႈ ထုၵ်ႇလီလႆႈမိူဝ်းယဝ်ႉ ယွၼ်ႉဝႃႈ မီးၵၢၼ်ၼမ်ဢိတ်းၼိုင်ႈ။ ႁဵတ်းၼႆသေၵေႃႈ ပူႇမိူင်းၵေႃႈ ပေႃးဝႃႈႁဝ်းမႃးတူၺ်း ပူႇမိူင်းဢၼ်ဝႃႈၼႆႉ မိူဝ်ႈၼၼ်ႉ ၸၢင်ႈပဵၼ်လႆႈၵေႃႈ ပဵၼ်ၵူၼ်းမီးၸၼ်ႉမီးထၢၼ်ႈ ပဵၼ်ၵူၼ်းႁဵတ်းၵၢၼ် ၸၼ်ႉထၢၼ်ႈသုင်ၸိူင်ႉၼၼ်ၵႂႃႇၼေႃႈ။ ၵမ်းၼႆႉ မၼ်းၵေႃႈ ၸင်ႇၶိုၼ်း ပူႇမိူင်းၼၼ်ႉၵေႃႈ ၸင်ႇၶိုၼ်းဢွၼ်လၢၼ်မၼ်းမိူဝ်းပႅတ်ႈ။ ႁေၵေႃႈ သၢင်ႇၵၢၼ်းငူဝ်း ငိၼ်းဝႃႈ မူႉထမ်းၼႆၼၼ်ႉသေၵေႃႈ မီးတၢင်းၽိတ်းသင်ၵေႃႈ ယူႇလၢႆၵူၼ်းၼႆႉ မီးၸႂ်ၵူဝ်မႃးၸိူင်ႉၼႆ ၸိူင်ႉၼၼ်လႄႈ ၵမ်းၼႆႉ မၼ်းသမ်ႉ မႆႈၸႂ်ပႃး ဢူၺ်းၵေႃႉမၼ်း လၢဝ်းဢၢႆႈ ၼေႃႈၶႃႈ။ ၵေႃႉလႆႈၸိုဝ်ႈဝႃႈ လၢဝ်းဢၢႆႈၼၼ်ႉၶႃႈၼေႃႈ။ မႆႈၸႂ်တွၼ်ႈတႃႇသင်ၶႃႈလႃႇၼႆၸိုင် ယွၼ်ႉဝႃႈ ဢူၺ်းၵေႃႉမၼ်းသမ်ႉ ႁုင်ႁိူဝ်ႇၶဝ်ႈၶၢႆၼၼ်ႉၶႃႈၼေႃႈ။ ႁုင်ႁိူဝ်ႇၶဝ်ႈၶၢႆ ၸိူင်ႉႁိုဝ်ၼႆတႄႉၵေႃႈ ၸၢင်ႈပဵၼ်လႆႈ ပဵၼ်ၵၢၼ်ၽိတ်းပွၵ်ႈပိူင်ဢွၼ်ႇဢၼ်ၼိုင်ႈ။ ၵွပ်ႈသင်လႃႇၼႆၸိုင် ၵေႃႈ မၼ်းၵေႃႈလၢတ်ႈယဝ်ႉၶႃႈၼေႃႈ၊ မၼ်းၵေႃႈမႆႈၸႂ်တႃႇဢူၺ်းၵေႃႉမၼ်းၼႆ၊ ယဝ်ႉၵေႃႈ ဢူၺ်းၵေႃႉမၼ်းၵေႃႈ ႁဵတ်းၵၢၼ်ၼႆႉၼႆ။ ပွင်ႇဝႃႈၼႆႉ ပဵၼ်ၵၢၼ် ဢၼ်တေလီလႆႈမႆႈၸႂ်တႄႉတႄႉဝႃႈၶႃႈၼေႃႈ။ ႁေၵေႃႈ သၢင်ႇၵၢၼ်းငူဝ်းၵေႃႈ ဝူၼ်ႉလွင်ႈမိတ်ႉသူၺ်ႇမၼ်း လၢဝ်းဢၢႆႈလႄႈ ၵမ်းၼႆႉ ယၢင်ႇယႄႈၵႂႃႇ ယၢင်ႇယႄႈတူၺ်းတၢင်းဝၢၼ်ႈ ဢၼ်ဢူၺ်းၵေႃႉမၼ်းယူႇၼၼ်ႉ ဢၼ်လႆႈၸိုဝ်ႈဝႃႈ ဝၢၼ်ႈၶၢႆးဝုၼ်ၼႆၼၼ်ႉၶႃႈၼေႃႈ။ ႁေၵေႃႈ ၵမ်းၼႆႉ ဢမ်ႇႁၼ်ၵူၼ်းၵေႃႈ ၵႂႃႇမႃးသေဢိတ်းယဝ်ႉၼႆၵေႃႈ မၼ်းၵေႃႈ ၸင်ႇလူမ်ၸႂ်လူမ်ၶေႃးမၼ်းပႅတ်ႈ လွင်ႈၼၵ်းၸႂ်ၸိူဝ်းၼႆႉၵေႃႈ ပွႆႇဝၢင်းပႅတ်ႈမူတ်းမူတ်း။ ပွင်ႇဝႃႈၼႆၵေႃႈ ယူႇငၢႆႈလူမ်ၸႂ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ ၼႂ်းတွၼ်ႈမၢႆၼိုင်ႈတႄႉၵေႃႈ ႁဝ်းတေလႆႈႁၼ်လွင်ႈတၢင်းမၼ်း မီးဝႆႉၼင်ႇၼႆၵူၺ်းၶႃႈ။ ပႂ်ႉဢွၼ်ၵၼ်သိုပ်ႇထွမ်ႇတူၺ်းထႅင်ႈတွၼ်ႈသွင် ၶႃႈလႄႈဢူၺ်းၵေႃႉၶႃႈ တေဢုပ်ႇဢူဝ်းၶႆႈၼႄၵၼ်ၵႂႃႇ လႄႈ တွၼ်ႈတႃႇတေႁူႉဝႃႈ ဝီႇတီႇဢူဝ်ႇမႂ်ႇမႂ်ႇႁဝ်း တေၶိုၼ်ႈမႃးမိူဝ်ႈလႂ်ၼႆၼၼ်ႉ ယႃႇလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉ ပၼ်ႁႅင်းႁဝ်းၶႃႈၼႃႈ။ ၶွပ်ႈၸႂ်တင်းသဵင်ႈၶႃႈ။